ဢေႃႈၶႃႈ မႂ်ႇသုင်ၵၼ်ၼႃႇ တဵမ်ၸဝ်ႉၶႃႈၼႃႇ။ မိူဝ်ႈၼႆႉ ႁဝ်းတေပႃးၵႂႃႇတၢင်းလၢၼ်ႇ တေၵႂႃႇတၢင်းလၢၼ်ႇၼႆႉ ႁဝ်းတေၵႂႃႇတူၺ်းဝႃႈ လူတ်ႉၼႆႉ တေၽိတ်းၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၵေႃႈ မိူဝ်ႈၼႆႉ တေၵႂႃႇတၢင်းလၢၼ်ႇ တၢင်းသၢႆတႂ်ႈၼႆၶႃႈၼႃႇ။ လႄႈၵေႃႈ မႃးထိုင်တီႈႁဵတ်းၵၢၼ်ယဝ်ႉ ၵမ်း ႁဝ်းၶိုၼ်းလႆႈၼင်ႈလူတ်ႉတူႈယဝ်ႉၵေႃႈ ၶိုၼ်းၵႂႃႇတူၺ်းဝႃႈ ၵၢၼ်တၢင်းလၢၼ်ႇႁဝ်းၼႆႉ တေလႆႈတၢင်းႁူႉသင်ၽွင်ႈၼႆၶႃႈၼႃႇ။ และลุกขึ้นไปอาบน้ำ มันหนาวอะ มันไม่หนาวหรอก แค่นี้น่ะ มันไม่หนาว อะไรพี่โจ๊ะ ၼၼ်ႉၵေႃႈ ပဵၼ်ထိမ်းငၢၼ်းႁဝ်း တေမီးလူတ်ႉယူႇသွင်ၵၼ်းၶႃႈၼႃႇ။ ၵၼ်းတီႈႁဝ်းၶီႇယူႇၼႆႉၵေႃႈ တေလႆႈမီးၵူၺ်း တေလႆႈမီးတီႈပိူၼ်ႈတင်ႈလၢၼ်ႇၼႆႉၶႃႈၼႃႇ။ ၵၼ်းတၢင်းၼႃႈၼႆႉၵေႃႈ တေမီးယူႇထိမ်းငၢၼ်းၶွင်ႁဝ်းၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၼႂ်းလူတ်ႉၵၼ်းၼႆႉၵေႃႈ မီးသွင်ၵေႃႉၶႃႈ တင်းၵူၼ်းၶပ်းလူတ်ႉၼႆႉၶႃႈၼႃႇ။ မိူဝ်ႈၼႆႉ တေၵႂႃႇတီႈၶုၼ်ယွမ်းၶႃႈ။ ထၢမ်ဝႃႈ ႁဵတ်းသင် သႂ်ႇသိူဝ်ႈတင်းၼႂ်းမႄႈႁွင်ႈသွၼ်ၼႆႉ ၵတ်းၼႃႇ ၵတ်းဢေႃႈ မႄႈႁွင်ႈသွၼ်ၼႆႉ ၵတ်းၵေႃႈ ထွမ်ႇလႆႈသဵင်ၵၼ်လႄႈၶႃႈ ပဵၼ်ဝတ်းဝႆႉၶႃႈ။ ၵမ်းႁဝ်းၶႃႈၼႃႇ တူၺ်းတၢင်းၼႃႈဝႃႈ တေမိူၼ်ႁိုဝ်ၼႆၶႃႈၼႃႇ။ ၵေႃႈ ၵမ်းၼႆႉၵေႃႈ မႃးထိုင်ယဝ်ႉၶႃႈၼႃႇ တီႈလၢၼ်ႇ တီႈႁဝ်းတေတင်ႈလၢၼ်ႇ တီႈၶုၼ်ယွမ်းၼႆႉၶႃႈၼႃႇ။ ၸုတ်ႇတီႈႁဝ်းတေတင်ႈၵေႃႈ တေပဵၼ်တၢင်းသိုဝ်ႈၶႃႈၼေႃႈ။ မၼ်းတွင်ႈသိုဝ်ႈယၢဝ်းယၢဝ်း ပေႃးဝႃႈပိူၼ်ႈမႃး ပိူၼ်ႈတေလႆႈႁၼ်ဝႃႈ ႁဝ်းတင်ႈလၢၼ်ႇၼႆၶႃႈၼႃႇ။ ၵႂႃႇတင်ႈလၢၼ်ႇတီႈတၢင်းၵူတ်ႉၼႆႉ ဢမ်ႇလႆႈၶႃႈ ၼႆႉၽိတ်းပိူင်မၼ်းၶႃႈ။ ၼႂ်းမိူဝ်ႈလဵဝ်မႃး ႁဝ်းၵေႃႈတိုၵ်ႉဝၢင်းၵူၺ်း တိုၵ်ႉဝၢင်း သၢမ်လဵမ်ႇ တီႈတင်ႈလၢၼ်ႇႁဝ်းယူႇၶႃႈၼႃႇ။ ၼႆႉၶႃႈ ဝၢင်းယၢဝ်းလူင်းမႃးတၢင်းပုၼ်ႉ တၢင်းသိုဝ်ႈလူင်းမႃး တၢင်းပုၼ်ႉ တၢင်းသိုဝ်ႈလူင်းမႃးၼႆႉၶႃႈၼႃႇ။ ၼႆႉၵေႃႈ ပဵၼ်သဵၼ်ႈတၢင်းၽၢၼ်ႇ တီႈမၼ်းႁွင်ႉဝႃႈ ၽၵ်းလူတ်ႉၶႂၢင်တၢင်းၶုၼ်ယွမ်းၼႆႉၶႃႈၼႃႇ။ မိူၼ်ၸိူင်ႉၼႆၵေႃႈ ႁဝ်းၵေႃႈတေတူၺ်းပဵၼ်ၶွၼ်ႇလူတ်ႉၼႆႉၼႃႇ မၼ်းႁွင်ႉဝႃႈ ၽႃးသီႇလူတ်ႉဢႃႇ ႁဝ်းတူၺ်းၽႃးသီႇမၼ်းၵူၺ်း ႁဝ်းတေဢမ်ႇလႆႈၵူတ်ႇႁၢင်ႈၼမ်ၼႃႇ။ ပေႃးတူၺ်းဢဝ်မိူၼ်ၸိူင်ႉၼႆၶႃႈၼႆႉ ပေႃးလူတ်ႉၸိူင်ႉၼႆမႃးၼႆႉၶႃႈၼႃႇ မၼ်းႁွင်ႉဝႃႈ မီးၶူင်းၶႃႈဢႃႇၼႆႉ ၸိူင်ႉၼႆၼႃႇ မၼ်းတေမီးၵၢၼ်တိူမ်းတႅင်ႇၶူင်းဢႃႇ ၸွင်ႇလႆႈၸႅင်ႈႁႃႉၼႆ ဝႃႈမၼ်းလႆႈၸႅင်ႈ မၼ်းၵေႃႈလႆႈမီးဝႆႉၼႂ်းလဵမ်ႈလူတ်ႉၼၼ်ႉၶႃႈၼႃႇ။ ၵႂႃႇသိုဝ်ႉလူတ်ႉၵေႃႈ တူၺ်းလူတ်ႉၵၼ်ၸွမ်းၶႃႈ ပေႃးဝႃႈ ဢမ်ႇလႆႈပႆႇလႆႈၸႅင်ႈၼႃႇ ၵႂႃႇၸႅင်ႈၸွမ်းၼႃႇ ၶူင်းယႂ်ႇၸိူင်ႉၼႆၼႃႇ မၼ်းတေယွၼ်းတူၺ်းဝႆႉသူမ်ၶူင်းမၼ်းၸွမ်း လၵ်းသၼႃႇလူတ်ႉမၼ်းၼႆၶႃႈၼေႃႈ။ လူတ်ႉတၢင်ႇၶူဝ်းၸၼ်ႉၼႆႉၵေႃႈ တေယွၼ်းတူၺ်းၽႃးသီႇလူတ်ႉ လႄႈ ယွၼ်းတူၺ်းဝႂ်ၶပ်းၶီႇ လုၵ်ႈဢွၼ်ႇၶႃႈၼႃႇ။ ပေႃးဝႃႈၵူၼ်းၶပ်းမႃးတႄႉ ပဵၼ်လုၵ်ႈဢွၼ်ႇၵေႃႈ သၢင်ႈမွၵ်ႈ 20 ပၢႆၼႆၶႃႈၼႃႇ။ ၵမ်းၼႆႉ ပေႃးႁၼ်လူတ်ႉၸၼ်ႉၼႆႉ ႁဝ်းတေယွၼ်းတူၺ်း GPS ပိူၼ်ႈ ႁဝ်းတေယွၼ်းၶျႅၵ်ႉတူၺ်း GPS ပိူၼ်ႈၼႃႇ။ မၼ်းပဵၼ်လူတ်ႉ ဢၼ်ၼၼ်ႉၼႆႉ ပိူၼ်ႈႁွင်ႉဝႃႈ လူတ်ႉထုၵ်ႇၵူတ်းမၢႆ ပဵၼ်ပၢႆႉလိူင်ၼႃႇ။ တူၺ်းဢဝ်တီႈပၢႆႉမၼ်း တူၺ်းပၢႆႉသီလိူင်မၼ်းၼႃႇ မၼ်းတေထုၵ်ႇပၵ်းပိူင်မၼ်းၼၼ်ႉၼႃႇ ၸွမ်းပၵ်းပိူင်။ ၼႆႉပဵၼ်လူတ်ႉႁပ်ႉၸၢင်ႈ ႁပ်ႉၸၢင်ႈၵႂႃႇလႆႈၵူႈတီႈ ၼႂ်းမိူင်းထႆးၼႆႉ။ ဢၼ်ၼႆႉၶႃႈၼႃႇ ဢၼ်ၼႆႉပဵၼ်လူတ်ႉတၢင်ႇၶဝ်ႈၵၢတ်ႇ ဢမ်ႇမီးပၢႆႉထပဵၼ်းၼႃႈၶႃႈၼႃႇ။ ဢၼ်ၼၼ်ႉၼႆႉ ၵမ်းႁဝ်းမႃးတူၺ်းတူၺ်းဝႃႈ ႁဵတ်းသင်လႄႈ ပၢႆႉထပဵၼ်းၼႃႈၶဝ်ဢမ်ႇမီးၼႆၼေႃႈ။ ชิดซ้ายหน้าเลยครับ မီးပၢႆႉထပဵၼ်းလင်ဝႆႉ ပၢႆႉၼႃႈဢမ်ႇမီး ပဵၼ်လူတ်ႉတၢင်ႇၶဝ်ႈၶဵတ်ႇ ယဝ်ႉၵေႃႈ ဢမ်ႇႁၼ်ဝႆႉတိတ်းၽႃးသီႇၸွမ်း။ လူတ်ႉၶိူင်ႈၼႆႉ ႁဝ်းတေဢမ်ႇတူၺ်းၶႃႈၼႃႇ။ တူၺ်းလူတ်ႉၶိူင်ႈၼႆႉ လူတ်ႉၶိူင်ႈၼႆႉ ႁဝ်းတေဢမ်ႇတူၺ်းဢဝ်။ ၵေႃႈႁႂ်ႈၶဝ်ၶပ်းလူတ်ႉသတိၵွၼ်ႇၼႃႇ။ ไปได้เลยเหรอคะ ไปได้เลยครับ เชิญเลยครับ ၵေႃႈလူတ်ႉတူႈသၢမ်ၵၼ်းၼႆႉၶႃႈၼႃႇ လူတ်ႉတူႈသၢမ်ၵၼ်းၼႆႉၵေႃႈ ပိူၼ်ႈၵေႃႈယွမ်းႁပ်းၽိတ်းဝႃႈ ပိူၼ်ႈၽိတ်းၼႆၵေႃႈ ပိူၼ်ႈၵေႃႈဢမ်ႇတၵ်ႉသဵင်ဢႃႇ မၼ်းၵေႃႈလႆႈသဵင်ႈၵႃႈပပ်းတီႈပုၼ်ႉၼႆၶႃႈၼႃႇ တင်းသၢမ်ၵေႃႉၶႃႈ။ ပိူၼ်ႈၵေႃႈယွမ်းႁပ်းဝႃႈ ဢေႃႈ ႁဵတ်းၽိတ်းဢေႃႈ ၼႆၵေႃႈယဝ်ႉ ၵေႃႈဢမ်ႇလႆႈထဵင်ႁၢင်ႈၼမ်ၶႃႈ။ ထဵင်ႁၢင်ႈၼမ်ၵေႃႈ ဢုပ်ႇၵၼ်ငၢႆႈၼၼ်ႉၶႃႈၼႃႇ ၶဝ်ၵေႃႈဢမ်ႇလႆႈသပ်းလႅင်းႁၢင်ႈၼမ် ပိူၼ်ႈၵေႃႈပွင်ႇၸႂ် ပိူၼ်ႈႁူႉယူႇၶႃႈဝႃႈမၼ်းၽိတ်း။ ဢၼ်ၼၼ်ႉပဵၼ်လူတ်ႉယႂ်ႇၶႃႈၼႃႇ လူတ်ႉယႂ်ႇၼႆႉၵေႃႈ တူၺ်းလၢႆမဵဝ်းယူႇ။ ขออนุญาตใบขับขี่หน่อยครับ ဢၼ်ၼႆႉၶဝ်တေၵူတ်ႇလၢႆမဵဝ်းယူႇၶႃႈၼႃႇ ပေႃးလူတ်ႉယႂ်ႇမၼ်းၼႆႉ บีบแตรให้ผมหน่อยครับ อ๋อ แตรไม่ดังเหรอ ထႅင်ႈမဵဝ်းၼိုင်ႈၶႃႈၼႃႇ လူတ်ႉယႂ်ႇမၼ်းၼႆႉ ပေႃးဝႃႈသႂ်ႇတၵႅင်းၼႆႉ ဢၼ်ၼႆႉၼႆႉ ပိူၼ်ႈႁွင်ႉဝႃႈၶႅင်းၶႃႈၼႃႇ။ ပေႃးသႂ်ႇၶႅင်းမိူၼ်ၼႆၵေႃႈ တေလႆႈႁပ်ႉၸႅင်ႈၸွမ်းၼႃႇ တေလႆႈၸႅင်ႈသႂ်ႇၶႅင်းၸွမ်း ပေႃးဢမ်ႇၸႅင်ႈၵေႃႈ ၺႃးထႅင်ႈၶႃႈၼႃႇ။ ပေႃးဝႃႈမၼ်းလၢႆမဵဝ်းၼႃႇၶႃႈ ပၵ်းပိူင်ၼႂ်းမိူင်းထႆးၼႆႉ မၼ်းၼမ်ၼႃႇၶႃႈ။ ဢၼ်ၼႆႉပဵၼ်တၢင်းႁူႉလူတ်ႉယႂ်ႇၶႃႈ။ ဢေႃႈ မၼ်းၵေႃႈ ဢၼ်တီႈႁဵတ်းၽိတ်းလူတ်ႉၼၼ်ႉ ၼမ်ဝႆႉၵွၼ်ႇၶႃႈၼႃႇ မႆႈၵေႃႈမႆႈၼႃႇၶႃႈ မိူဝ်ႈလဵဝ်ၼႆႉ။ ၵေႃႈ ႁႂ်ႈၵေႃႈ တိုၵ်ႉတေမႃးတူတ်ႇတူၺ်းလူတ်ႉထႅင်ႈၵမ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ တေမီးၶူင်းတၢင်းၼႃႈၵေႃႈ ဢမ်ႇႁူႉ ၵႂႃႇပၼ်ၽႂ်ၸုပ်ႇၵႅမ်ႈမႃး ၵႂႃႇၸုပ်ႇၵႅမ်ႈၽႂ်မႃးၵေႃႈ ဢမ်ႇႁူႉၶႃႈၼေႃႈ။ ဢဝ်ၼႃႈၶယပ်ႉၶယုၺ်ႉပႅတ်ႈဢိတ်းၼိုင်ႈၼႃႇ။ ဢၼ်ၼႆႉၵေႃႈ ဢၼ်တပ်ႉရႅၵ်ႈ ႁဝ်းတွင်ႈတူၺ်းပဵၼ် ၽရပ ၵွၼ်ႇ။ ၽရပ တေပဵၼ် 69 ၼႆၼေႃႈ။ ဢၼ်ၼႆႉ 69 ပႆႇပူၼ်ႉ 68 ဢူဝ်ႇၶေႇ ဢမ်ႇမီးပၼ်ႁႃ။ ဢၼ်ၼႆႉၵေႃႈ ၶူင်းၼႆႉၵေႃႈ လႆႈဝႃႈၸႅင်ႈလဵပ်ႈလွႆးယဝ်ႉၶႃႈၼႃႇ။ ဢၼ်ၼႆႉ ၶူင်းယႂ်ႇၵႂႃႇၼႃႇ ပိူၼ်ႈႁွင်ႉၼႃႇ။ ဢၼ်ၼႆႉ ၶႃႈတေမႃးတူတ်ႇၼႄၶူင်းၶႃႈၼႃႇ။ မၼ်းတေတူၺ်းတီႈလႂ်ၸိူင်ႉႁိုဝ်ၼႃႇ။ ၵမ်းၶႃႈမႃးယွၼ်းလၢတ်ႈၼႄ ဝႃႈမၼ်းတေမီးၶူႈမိုဝ်းမၼ်းလၢတ်ႈဝႆႉတီႈလႂ်။ ဢၼ်ၼႆႉ ၶႃႈတူတ်ႇၶူင်း။ สวัสดีครับ ขออนุญาตดูเครื่องมือรถหน่อยครับ โครงนี้ได้ไปจดแจ้งติดตั้งแล้วเนาะ อ๋อ เดี๋ยวขออนุญาตดูเครื่องมือแป๊บนึงนะครับ ၼႆႉၶႃႈၼႃႇ ႁဝ်းတေမႃးတူၺ်းဝႃႈ ၸူတ်ႇၸႅင်ႈၸိူင်ႉႁိုဝ် မိူၼ်ႁိုဝ် ပိူၼ်ႈတူၺ်းတီႈလႂ်ၼႆၼႃႇ။ ပူၼ်ႉၶိုပ်ႈဢႃႇ ဝႃႈဢိတ်းဝႃႈဢွတ်း ဝႃႈပူၼ်ႉၶိုပ်ႈဢႃႇၼႆႉ ပိူၼ်ႈႁွင်ႉဝႃႈ တိတ်းတင်ႈၶူင်းမူတ်းဢဝ်ဢႃႇ ၸႃႉၼႃႇ။ อันนี้ใช่ครับ เดี๋ยวผมขอดูแป๊บนึงนะ ၼႆႉၼႃႇ ၼႆႉတေယူႇတီႈၶူႈမိုဝ်းလႄႈၼႃႇ 1279 ဢၼ်ၼႆႉမၼ်းတေမီး ဢၼ်ၼႆႉမၼ်းမီးလၢတ်ႈဝႃႈ မၼ်းသိူမ်ၶူင်းၶႃႈၼႃႇ။ ဢၼ်ၼႆႉမီးလၢတ်ႈသိူမ်ၶူင်း မၼ်းတွင်ႈတႅမ်ႈဝႆႉၵႃႈၼႆႉၼႃႇၶႃႈၼေႃႈ။ ဢၼ်ၼႆႉလႄႈဝႃႈၽိတ်းၶႃႈၼႆႉ ဢၼ်ၼႆႉၼႃႇ လႄႈဝႃႈၽိတ်းဢၼ်ၼႆႉ ဢၼ်ၼႆႉမီးသိူမ်ၶူင်းၶႃႈ ၵေႃႈပိူၼ်ႈၼၼ်ႉၵေႃႈ ပႆႇဝႃႈၵၼ်ၼေႃႈ ပိူၼ်ႈၼႆႉ ပေႃးဝႃႈပဵၼ်လူတ်ႉပၢႆႈ လူတ်ႉလႅင်မိူၼ်ၼႆၼႃႇ လူတ်ႉလႅင်လုၵ်ႉၵဵင်းမႆႇမႃး ၸိူဝ်းၼႆႉၼႆႉၵေႃႈ တေလႆႈမီးဝႂ်ယွၼ်းဢၶႂၢင်ႉဢွၵ်ႇၼွၵ်ႈပိုၼ်ႉတီႈၼႆၶႃႈၼႃႇ။ ၼႆႉမိူၼ်လူတ်ႉၸိူဝ်းၼႆႉၼႆႉ တွင်ႈမီးဝႂ်ယွၼ်းဢွၵ်ႇၼွၵ်ႈပိုၼ်ႉတီႈၼႃႇ ဝႃႈၸိူဝ်းၼႆႉပဵၼ်လူတ်ႉလႅင် လုၵ်ႉၵဵင်းမႆႇမႃးၶႃႈၼႃႇ။ မိူၼ်ၼႆၵေႃႈၽိတ်းဢၼ်ၼႆႉ ပေႃးဢမ်ႇလႆႈၵႂႃႇၸႅင်ႈၶႃႈၼႃႇ။ ယၢင်ႇၼႆ မၼ်းပဵၼ်ၽႃၵႃႈပူင်းလမ် ဢၼ်ၼႆႉၵေႃႈလႄႈဝႃႈၽိတ်းယဝ်ႉၶႃႈၼႆႉ မိူၼ်ၼႆၼႃႇ။ ပေႃးဢမ်ႇလႆႈၵႂႃႇၸႅင်ႈဝႆႉၼႂ်းလဵမ်ႈမၼ်းဝႃႈ ၵႃႈမႄးသီၵႃႈၼၼ်ႉၵႃႈၼႆႉၼႆ ဢၼ်ၼႆႉၵေႃႈ လႆႈဝႃႈၺႃးပပ်ႉဢႃႈၶႃႈၼေႃႈ။ ၵေႃႈ ၵမ်းၼႆႉၵေႃႈယဝ်ႉၶႃႈၼႃႇ လိူၵ်ႈတၢၼ်ႇလႃႈ ၵမ်းၼႆႉတႄႉ 1 မူင်းလႃႈ ဢၼ်ၼႆႉၶႃႈၼႃႇ။ พอ พอ รู้นะว่าเลิกด่าน ไม่ต้องถ่ายเยอะ มา ၵဵပ်းမူတ်းဢႃႈ။ ဢေႃႈ ยกขึ้นเองได้ไหม มาเอา ตอนลงผมยังยกเองเลย มันต้องเปิดท้ายมั้ง ဢူဝ်ႇၶေႇ ပိုတ်ႇ จัดไหม ၽေႃးလီ ၽေႃးလီ မိူၼ်ၼႆၶႃႈၼႃႇ။ ပၢႆႉပၢႆး။